မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 21 ၶႃႈ လိူၼ်ထူၼ်ႈ 5 2025 တွၼ်ႈတႃႇၶမ်ႈၶိုၼ်းၼႆႉၵေႃႈ ၶႃႈမီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈတႄႉၵေႃႈ ပဵၼ်ပၢင်ပွႆး ဝၼ်းလုၵ်ႉၽိုၼ်ႉ ဢဝ်ၶိုၼ်းမိူင်းတႆး ၶွပ်ႈၶူပ်ႇတဵမ် 67 ပီၶႃႈ။ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၸတ်းႁဵတ်းၵႂႃႇ တီႈငဝ်ႈၸိုင်ႈလွႆတႆးလႅင်း လႄႈ ၼႃႈလိၼ်ၶိုၵ်ႉတွၼ်း မၢႆ 1 လွႆၵေႃႇဝၼ်းၶႃႈ ပီႈၼွင်ႉၶႃႈ။ ၽၢႆႇတပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆးၵေႃႈ ၸတ်းႁဵတ်းၵႂႃႇ တီႈငဝ်ႈငုၼ်းဝၢၼ်ႈႁႆး မိူၼ်ၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉသွင် မၼ်းမိူဝ်ႈၼႆႉ တပ်ႉသိုၵ်းမွင်ႇမၢၼ်ႈၶဝ် ဢဝ်ႁိူဝ်းမိၼ် ဢဝ်မၢၵ်ႇၵႅတ်ႉၵွင်ႈ ပွႆႇသႂ်ႇ ၸုမ်းသိုၵ်းလွႆ TNLA လႄႈ ၸုမ်းသိုၵ်းထၼု DPLA တီႈဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႇ မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း။ ႁူဝ်ၶေႃႈၶၢဝ်ႇထီႉသၢမ် တပ်ႉသိုၵ်းယၢင်းၽိူၵ်ႇၶဝ် ၶဝ်ႈႁူပ်ႉသိမ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ၶလယ ထီႉ 24 တီႈဝဵင်းၽႃဢၢၼ်ႇ မိူင်းယၢင်းၽိူၵ်ႇၶႃႈ ပီႈၼွင်ႉၶႃႈ။ ဢၼ်ပီႈၼွင်ႉၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် မွၵ်ႈ 9 မူင်းပၢႆၼၼ်ႉ ၸွမ်သိုၵ်းလူင်ယွတ်ႈသိုၵ်း ႁူမ်ႈပႃး ၽူႈယႂ်ႇၵူၼ်းလူင် ၵေႃႇၵမ်ၵၢၼ် ငဝ်ႈၸိုင်ႈ GECS ၶႃႈ ပီႈၼွင်ႉၶႃႈ လႆႈႁူမ်ႈၵၼ်ၸတ်းႁဵတ်းပၢင်ပွႆး ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းတႆး ၶွပ်ႈၶူပ်ႇတဵမ် 67 ပီ။ မီးၽူႈယႂ်ႇၵူၼ်းလူင် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူမ်ႈပႃး ၸွမ်သိုၵ်းလူင်ယွတ်ႈသိုၵ်း လႄႈ ၵေႃႇၵမ်ၵၢၼ် ငဝ်ႈၸိုင်ႈ GECS ႁူမ်ႈပႃး ၵေႃႉသိုၵ်းၵေႃႉႁၢၼ် ၽူႈႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ႁူမ်ႈပႃး ပေႃႈမႄႈၵူၼ်းမိူင်း လႄႈ တင်းလုၵ်ႈလၢင်းၼၢင်းမေး ၶွင်ၵေႃႉသိုၵ်းၵေႃႉႁၢၼ် ၽူႈႁၢပ်ႇထၢမ်းၵၢၼ် တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၶိုၼ်ႈႁွတ်ႈ တင်းၼမ်ယဝ်ႉၵေႃႈ တင်းလၢႆ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ပဵၼ်ဝၼ်းလွင်ႈယႂ်ႇ တွၼ်ႈတႃႇတပ်ႉသိုၵ်းတႆးႁဝ်းၶႃႈ လႆႈၵေႃႇတင်ႈမႃး ၶၢဝ်းတၢင်း 60 ပီ ၵၢၼ်လုၵ်ႉၽိုၼ်ႉ ၵႅတ်ႇၶႄ ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ။ ဝၼ်းမိူဝ်ႈၼႆႉ ထၢမ်ဝႃႈ သင်တပ်ႉသိုၵ်းတႆးႁဝ်းၶႃႈ ဢမ်ႇၵႅတ်ႇၶႄမိူင်းတႆး ပိူၼ်ႈဢဝ်ၵႂႃႇ ပေႃးသဵင်ႈ ပေႃးမူတ်းၶႃႈ ပီႈၼွင်ႉၶႃႈ။ ၽႂ်လႂ်တေဢဝ်ၵႂႃႇ ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းလုၵ်ႉၽိုၼ်ႉ တေလႆႈႁၼ်ဝႃႈ မီးလၢႆမူႇ ယဝ်ႉၵေႃႈ လၢႆၸုမ်း။ ပီႈၼွင်ႉပဢူဝ်းၶဝ်ၵူၺ်း မီးပဵၼ်သွင်မူႇသွင်ၸုမ်းၶႃႈ တီႈပိူၼ်ႈတေဢဝ်မႃး တီႈပိူၼ်ႈတေၶဝ်ႈမႃး ႁူပ်ႉသိမ်းဢဝ် ၽႅၼ်ႇလိၼ်ၸိုင်ႈတႆး။ ၸုမ်းသိုၵ်းပဢူဝ်း ၶွၼ်ႉတဝ်ႉမၢၼ်ႈ PNO လႄႈ PNA၊ ၸုမ်းသိုၵ်းပဢူဝ်းလုၵ်ႉၽိုၼ်ႉ PNLO လႄႈ PNLA ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် သင်မီးတပ်ႉသိုၵ်းတႆးႁဝ်းၶႃႈ ၵႅတ်ႇၶႄမိူင်းသၼ်လွႆၸိုင်ႈတႆးဢဝ်ဝႆႉ ဝၼ်းမိူဝ်ႈၼႆႉ မိူင်းသၼ်လွႆၸိုင်ႈတႆး ၵႂႃႇတူၵ်းယူႇၼႂ်းမိုဝ်း ၸုမ်းသိုၵ်းလုၵ်ႉၽိုၼ်ႉ မိူၼ်ၼင်ႇပီႈၼွင်ႉပဢူဝ်းၶဝ်ၵေႃႈ ၸၢင်ႈပဵၼ်လႆႈၶႃႈ။ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၸတ်းႁဵတ်းပၢင်ပွႆးၵႂႃႇ သွင်ဢွင်ႈတီႈ။ တီႈထီႉၼိုင်ႈ ငဝ်ႈၸိုင်ႈလွႆတႆးလႅင်း၊ တီႈထီႉသွင် ၼႃႈလိၼ်ၶိုၵ်ႉတွၼ်းမၢႆ 1။ ၽူႈယႂ်ႇၵူၼ်းလူင် လႆႈၶဝ်ႈႁူမ်ႈပၢင်ပွႆး ၸဝ်ႈၵွၼ်းၸိုင်ႈ ႁူမ်ႈပႃး ၽူႈယႂ်ႇၵူၼ်းလူင် ထႅင်ႈလၢႆၸဝ်ႈ လၢႆႁွင်ႈၵၢၼ်။ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈႁဵတ်းပၢင်ပွႆး ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်း ၽႅၼ်ႇလိၼ်ၸိုင်ႈတႆး လႆႈၸတ်းႁဵတ်းၵႂႃႇ တီႈလွႆၵေႃႇဝၼ်း ၼႃႈလိၼ်ၶိုၵ်ႉတွၼ်းမၢႆ 1။ မီးပေႃႈမႄႈၵူၼ်းမိူင်း လႄႈ ၽူႈႁၢပ်ႇထၢမ်းၵၢၼ် ၵေႃႉသိုၵ်းၵေႃႉႁၢၼ်ၵေႃႈ ၶိုၼ်ႈႁွတ်ႈဝႆႉတင်းၼမ်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တေလႆႈဝႃႈ ပဵၼ်ဝၼ်းဢၼ် တပ်ႉသိုၵ်းတႆးႁဝ်းၶႃႈ လႆႈၵေႃႇတင်ႈမႃး တႃႇၵႅတ်ႇၶႄဢဝ်ၶိုၼ်း ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼၼ်ႉ ၶွပ်ႈတဵမ် 67 ပီၶႃႈ ပီႈၼွင်ႉၶႃႈ။ သိုပ်ႇၸၢၵ်ႇၼၼ်ႉ ႁဝ်းၶႃႈတေလႆႈႁၼ်ဝႃႈ ၼႃႈတီႈၵုမ်းၵမ် တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ၸုမ်းသိုၵ်းတႆးၶူဝ်းၶဵဝ် ဢၼ်မီးၽူႈယႂ်ႇၵူၼ်းလူင် ၸဝ်ႈပၢင်ႇၾႃႉ သိူဝ်ထႅၼ်ႈ ၶဝ်ၸဝ်ႈၸိူဝ်းၼႆႉၵေႃႈ တေလႆႈဝႃႈ ၸတ်းႁဵတ်းပၢင်ပွႆး ၶွပ်ႈၶူပ်ႇ 67 ပီ ၵၢၼ်ၵႅတ်ႇၶႄဢဝ်ၶိုၼ်းမိူင်းတႆး ထႅင်ႈယူႇမိူၼ်ၵၼ်ၶႃႈ။ တီႈငဝ်ႈငုၼ်းဝၢၼ်ႈႁႆး တေလႆႈႁၼ်ဝႃႈ ဝၼ်းမိူဝ်ႈၼႆႉ သွင်တပ်ႉသိုၵ်းတႆးႁဝ်းၶႃႈ လႆႈၸတ်းႁဵတ်းပၢင်ပွႆး လုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းၽႅၼ်ႇလိၼ်ၸိုင်ႈတႆး မၼ်းတေပဵၼ်ၶူဝ်းလၢႆးႁႃႉ ၶူဝ်းၶဵဝ် ၵေႃႈမီးပဝ်ႉမၢႆဢၼ်လဵဝ်ၵၼ် တႃႇတေၵႅတ်ႇၶႄဢဝ်ဝႆႉ မိူင်းသၼ်လွႆၸိုင်ႈတႆး ၵႅတ်ႇၶႄဝႆႉပၼ်လုၵ်ႈလၢၼ်ႁဝ်းၶႃႈ ဝၼ်းမိူဝ်းၼႃႈ ႁဝ်းၶႃႈတေလႆႈမီးဝၢၼ်ႈမီးမိူင်း တေဢမ်ႇလႆႈပဵၼ်ၵူၼ်းၽၢၼ်ဝၢၼ်ႈၽၢၼ်မိူင်းၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၽၢႆႇတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႄႈ တပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး လႆႈပိုၼ်ၽၢဝ်ႇၵိုတ်းပၢင်တိုၵ်းတေႃႇၵၼ် ဝူၼ်ႉဝႃႈ ၶၢဝ်းယၢမ်းမိူဝ်ႈလဵဝ်ၵေႃႈ တိုၵ်ႉဢုပ်ႇဢူဝ်းၵၼ်ဝႆႉယူႇၶႃႈ။ ၵဵဝ်ႇၵပ်းလူၺ်ႈလွင်ႈ တႃႇတေၵိုတ်းပၢင်တိုၵ်းတေႃႇၵၼ် သွင်တပ်ႉသိုၵ်းတႆး ႁႂ်ႈၽွမ်ႉၵၼ် ႁႂ်ႈဝႆး လႄႈ ႁႂ်ႈၽႂ်းၶႃႈ။ သင်ႁဝ်းၶႃႈ ဢမ်ႇၽွမ်ႉၵၼ် ႁႂ်ႈဝႆး လႄႈ ႁႂ်ႈၽႂ်းၼၼ်ႉ ၸၢင်ႈတေတူၵ်းလွၵ်း လႄႈ တူၵ်းသုမ်းၽူႈၶဵၼ်ၵႂႃႇၶႃႈ။ ယွၼ်ႉပိူၼ်ႈၽွမ်ႉႁူမ်ႈၵၼ်မူတ်းယဝ်ႉၶႃႈ။ ဝၼ်းမိူဝ်ႈၼႆႉ ၵိုတ်းတပ်ႉသိုၵ်းတႆးႁဝ်းၶႃႈၵူၺ်း တိုၵ်ႉဝူၼ်ႉၵႂၢင်ႈ လႄႈ ဝူၼ်ႉၼမ်ယူႇ ၸွမ်းလွင်ႈၵၢၼ်ၽွမ်ႉႁူမ်ႈ တႆးတေႃႇတႆးၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ် ပၢင်ပွႆးဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းတႆး လႆႈၸတ်းႁဵတ်းၵႂႃႇတီႈ ငဝ်ႈငုၼ်းဝၢၼ်ႈႁႆး ငဝ်ႈၸိုင်ႈလွႆတႆးလႅင်း လႄႈ ၼႃႈလိၼ်ၶိုၵ်ႉတွၼ်းမၢႆ 1 လွႆၵေႃႇဝၼ်းၶႃႈ။ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ငဝ်းလၢႆးတီႈဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႉၼၼ်ႉ ၸုမ်းသိုၵ်းဢၢႆႈမွင်ႇၼႃႈၵမ်ႇၶဝ် ဢဝ်ႁိူဝ်းမိၼ်ၶဝ်ႈလူၺ်ႇၶဝ်ႈယမ်ႇ ၸႂ်ႉမၢၵ်ႇၵႅတ်ႉၵွင်ႉ ပွႆႇသႂ်ႇၸုမ်းသိုၵ်းလွႆ TNLA လႄႈတင်းၸုမ်းသိုၵ်းတၼု TPLA ဢၼ်ၵုမ်းၵမ်ဝႆႉတီႈၼႂ်းၵႄႈၵၢင် ဢိူင်ႇၵျွၵ်ႉၵူႇ လႄႈ ဝဵင်းလွၵ်ႉၸွၵ်ႉၶႃႈ ပီႈၼွင်ႉၶႃႈ။ မိူဝ်ႈၼႆႉ တေလႆႈႁၼ်ဝႃႈ ၶၢဝ်းယၢမ်းၵၢင်ၼႂ်လႃႈ မွၵ်ႈ 10 မူင်း ၸမ် 11 မူင်း 12 မူင်းၵမ်းၼိုင်ႈ ထိုင်မႃး 3 မူင်းထႅင်ႈၵမ်းၼိုင်ႈ 3 မူင်းပၢႆထႅင်ႈၵမ်းၼိုင်ႈ သိုၵ်းမၢၼ်ႈလႆႈၸႂ်ႉႁိူဝ်းမိၼ်ၶဝ်ႈလူၺ်ႇ မၢၵ်ႇၵႅတ်ႉၵွင်ႉ ပွႆႇသႂ်ႇၸုမ်းသိုၵ်းတၼု TPLA လႄႈ ၸုမ်းသိုၵ်းလွႆ TNLA တေလႆႈႁၼ်ဝႃႈ ၶဝ်ပွႆႇသႂ်ႇလၢႆပွၵ်ႈယဝ်ႉၵေႃႈလၢႆၵမ်း မၢၵ်ႇၵႅတ်ႉၵွင်ႉ မွၵ်ႈႁႃႈထိုင်ႁူၵ်းလုၵ်ႈၶႃႈ ပီႈၼွင်ႉၶႃႈ။ လိူဝ်သေၼၼ်ႉၵေႃႈ ၸႂ်ႉၵွင်ႈလူင် 103 မမ ႁႃႈ 81 မမ ဢမ်ႇၼၼ် 82 မၢၵ်ႇလူင်ယမ်ႇ ပၼ်ၸုမ်းသိုၵ်းတၼု TPLA ႁဵတ်းႁႂ်ႈသွင်ၽၢႆႇလႆႈပိုတ်ႇၼႃႈသိုၵ်း ပၢင်တိုၵ်းတေႃႇၵၼ် ယၢမ်းဢဝ်ဝႆႉၶႃႈ တီႈဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႉ မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း ယွၼ်ႉပဵၼ်ၼႃႈတီႈၵုမ်းၵမ် ၸုမ်းသိုၵ်းတၼု TPLA တီႈဢၼ်ႁူမ်ႈၵၼ်တင်း ၸုမ်းသိုၵ်းလွႆ TNLA သေလႄႈ မႃးတူင်ႉၼိုင်ဝႆႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၸုမ်းသိုၵ်းမွင်ႇၼႃႈၵမ်ႇၶဝ် ၶတ်းၸႂ်တႃႇတေၽဵဝ်ႈမူၺ်ႉ မုၵ်ႉၸုမ်းမူၺ်းတီႈပွတ်းႁွင်ႇ သိုၵ်းလွႆ TNLA လႄႈ ႁူမ်ႈပႃးၸုမ်းသိုၵ်းတၼု TPLA ဢၼ်ပဵၼ်ၶွၼ်ႉတဝ်ႉၸုမ်းသိုၵ်းလွႆ ဢၼ်ၶဝ်ႈမႃးဢဝ်တီႈယူႇဝႆႉ တီႈဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႉ မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း။ ဝၼ်းမိူဝ်ႈၼႆႉ လွင်ႈမၢတ်ႇၸဵပ်းလူႉတၢႆ သိုၵ်းတင်းသွင်ၽၢႆႇ တႄႉပႆႇလႆႈႁူႉၸွမ်းၶႃႈ တင်းသိုၵ်းလွႆ TNLA လႄႈ ၸုမ်းသိုၵ်းတၼု TPLA တီႈဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႉ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ၸိူင်ႉၵဝ်ႇလီၶႃႈ ငဝ်းလၢႆးဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ် ၶတ်းၸႂ်ၽဵဝ်ႈမူၺ်ႉ ၸုမ်းသိုၵ်းၸဝ်ႈဢႃႇၼႃႇ ဢၼ်လုၵ်ႉၽိုၼ်ႉၶွင်ႇသီႇသိုၵ်းမၢၼ်ႈ ၶတ်းၸႂ်ႁဵတ်းၵူႈလၢႆး ၵူႈပၢႆး ၼင်ႇႁိုဝ်ၸုမ်းသိုၵ်းလုၵ်ႉၽိုၼ်ႉ ပေႃးတေမူၺ်ႉ ပေႃးတေဝၢႆး ပေႃးတေႁၢႆၵႂႃႇ ၼႂ်းၽႅၼ်ႇလိၼ်ၸိုင်ႈတႆးၼၼ်ႉ ၶဝ်ၶတ်းၸႂ်ၽဵဝ်ႈမူၺ်ႉ ႁဵတ်းၵူႈလၢႆး ၵူႈပၢႆးယဝ်ႉၶႃႈ ဝၼ်းမိူဝ်ႈၼႆႉ။ ၼႆႉၵေႃႈပဵၼ်ငဝ်းလၢႆးတီႈဢိူင်ႇၵျွၵ်ႉၵူႇ ၸႄႈဝဵင်းလွၵ်ႉၸွၵ်ႉ ဝၼ်းမိူဝ်ႈၼႆႉၶႃႈ။ သိုပ်ႇသေၼႃႈၶႃႈ မႃးတူၺ်းထႅင်ႈႁူဝ်ၶေႃႈၶၢဝ်ႇထီႉသၢမ်ၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ တပ်ႉသိုၵ်းယၢင်းၽွမ်ႉႁူမ်ႈ KNU KNLA လႄႈ KNDO ယူႇၽၢႆႇတႂ်ႈၵုမ်းၵမ် တပ်ႉသိုၵ်းယၢင်းၽိူၵ်ႇ KNU လႆႈႁႅၼ်းသိုၵ်းၶဝ်ႈလေႃႇတိုၵ်း တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ တီႈမိူင်းယၢင်းၽိူၵ်ႇ။ သိုၵ်းလွႆ သိုၵ်းယၢင်းၽိူၵ်ႇၶဝ် KNLA လႄႈ KNDO သွင်တပ်ႉသိုၵ်း လႄႈ သွင်တပ်ႉၸုမ်း လႆႈႁႅၼ်းသိုၵ်း ၶဝ်ႈလေႃႇတိုၵ်း တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ၶလယ ထီႉ 24 ဢၼ်ပၵ်းသဝ်းဝႆႉ တီႈၼႂ်းၸႄႈတွၼ်ႈၽႃဢၼ်ႇၶႃႈ ပီႈၼွင်ႉၶႃႈ။ ယူႇၸမ်ၵၼ်တင်း ဝဵင်းတႃႈသွင်ယၢင်း ၸႄႈတွၼ်ႈတၢၵ်ႇ မိူင်းၸိုင်ႈထႆး။ လၢတ်ႈငၢႆႈငၢႆႈၵေႃႈ ယူႇၸမ်ၵၼ်တင်း မိူင်းၸိုင်ႈထႆးၶႃႈ။ လႅၼ်လိၼ်မိူင်းမၢၼ်ႈ လႄႈ မိူင်းထႆးၵေႃႈဝႃႈ မိူင်းယၢင်း လႄႈ မိူင်းထႆးၵေႃႈ သမ်ႉမႅၼ်ႈယူႇ။ တပ်ႉသိုၵ်းယၢင်းၽိူၵ်ႇၽွမ်ႉႁူမ်ႈၶဝ် လႆႈၸႂ်ႉၶၢဝ်းယၢမ်း 2 ဝၼ်းထပ်းၵၼ်ၶႃႈ။ မိူဝ်ႈဝႃးမႃးထိုင်မိူဝ်ႈၼႆႉ ၸႂ်ႉၵွင်ႈၸၢၵ်ႈ 54 လၢၵ်ႈပၼ် RPG ႁူမ်ႈပႃး မၢၵ်ႇလူင် 120 လႄႈ မၢၵ်ႇလူင် 81 မမ လႆႈပွႆႇလိုင်ႈပၼ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ၶလယ ထီႉ 24 ဢၼ်ပၵ်းသဝ်းဝႆႉ တီႈၸႄႈတွၼ်ႈၽႃဢၼ်ႇ။ ၸုမ်းသိုၵ်းယၢင်းၽိူၵ်ႇ ၽွမ်ႉႁူမ်ႈႁႅင်းသိုၵ်းၼမ်ၶႃႈ ပီႈၼွင်ႉၶႃႈ၊ ႁႅင်းသိုၵ်း 150 ၵေႃႉ ၸမ် 200 ၵေႃႉ လႆႈၸတ်းသိုၵ်း ႁႅင်းသိုၵ်း ၶဝ်ႈလေႃႇတိုၵ်း ပိၵ်ႉဢိုတ်းသဵၼ်ႈတၢင်း လၢႆဢွင်ႈတီႈ ဢမ်ႇပၼ်သိုၵ်းမၢၼ်ႈ ထူဝ်းသိုၵ်း ၶဝ်ႈမႃးၽိူမ်ႉထႅမ်ႁႅင်းသိုၵ်းၶႃႈ။ ပၢင်တိုၵ်းလႆႈပဵၼ်ၵႂႃႇ မိူဝ်ႈဝႃး မႃးထိုင်မိူဝ်ႈၼႆႉ ပၢင်တိုၵ်းႁၢဝ်ႈႁႅင်းဝႆႉၶႃႈ ပီႈၼွင်ႉၶႃႈ။ ၽၢႆႇတပ်ႉသိုၵ်းယၢင်းၽိူၵ်ႇၶဝ် ပိၵ်ႉဢိုတ်းသဵၼ်ႈတၢင်း ဢမ်ႇပၼ်သိုၵ်းမၢၼ်ႈ ၽိူမ်ႉထႅမ်ႁႅင်းသိုၵ်း လႄႈ ဢမ်ႇပၼ်ၽိူမ်ႉထႅမ် ၶဝ်ႈၼမ်ႉတၢင်းၵိၼ် ၶဝ်ႈမႃးၼႂ်းပိုၼ်ႉတီႈ ႁဵတ်းႁႂ်ႈသိုၵ်းမၢၼ်ႈၶဝ် ဢၼ်မီးႁႅင်းသိုၵ်းယူႇၼႂ်းပိုၼ်ႉတီႈၼၼ်ႉ မွၵ်ႈ 70 ၵေႃႉၵူၺ်း။ ယွၼ်ႉႁႅင်းသိုၵ်းဢမ်ႇငၢမ်ႇၵၼ်လႄႈ သိုၵ်းမၢၼ်ႈၶဝ် လႆႈပွႆႇၽႃႈ တပ်ႉပၢင်သဝ်း ၶလယ ထီႉ 24။ သိုၵ်းမၢၼ်ႈ ဢၼ်လွတ်ႈတၢႆၵေႃႈမီး ဢၼ်ပၢႆႈၵေႃႈမီး ဢၼ်ပၢႆႈၶဝ်ႈမိူင်းထႆးၵေႃႈမီး ဢၼ်ပၢႆႈဢွၵ်ႇၼႂ်းပၢင်တိုၵ်းၵေႃႈမီးၶႃႈ ပီႈၼွင်ႉၶႃႈ။ သိုၵ်းမၢၼ်ႈလႆႈပၢႆႈဢွၵ်ႇၼႂ်းပၢင်တိုၵ်းသေလႄႈ ပၢႆႈၶဝ်ႈမိူင်းၸိုင်ႈထႆး မီးယူႇမွၵ်ႈ 20 ပၢႆ ၸမ် 30 ၵေႃႉ။ သိုၵ်းမၢၼ်ႈဢၼ်ပၢႆႈၶဝ်ႈထိူၼ်ႇ ၶဝ်ႈႁူၺ်ႈၶဝ်ႈလွႆၵႂႃႇၵေႃႈမီး ဢၼ်လူႉတၢႆႁၢႆၵႂႃႇၼႂ်းပၢင်တိုၵ်းၵေႃႈမီးၶႃႈ ပီႈၼွင်ႉၶႃႈ။ ၵူၺ်းသိုၵ်းမၢၼ်ႈလူႉတၢႆ မၢတ်ႇလၢႆၵေႃႉ ဢမ်ႇပႆႇႁူႉတႅတ်ႈတေႃးၶႃႈ ပီႈၼွင်ႉၶႃႈ။ ပၢႆသေသဵင်ၵွင်ႈသဵင်မၢၵ်ႇ လႆႈယဵၼ်လူင်းယဝ်ႉ တပ်ႉသိုၵ်းယၢင်းၽိူၵ်ႇ ၽွမ်ႉႁူမ်ႈ KNU လႄႈ KNLA ၶဝ် လႆႈၶဝ်ႈၶုပ်ႉသိမ်းဢဝ် တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ၶလယ ထီႉ 24 ဢၼ်မီးယူႇတီႈၼႂ်းၸႄႈတွၼ်ႈၽႃဢၼ်ႇ။ တပ်ႉသိုၵ်းယၢင်းၽိူၵ်ႇ ၽွမ်ႉႁူမ်ႈၶဝ် လႆႈထူပ်းႁၼ် ဢဝ်မႃးတႄႉပဵၼ် ၵွင်ႈၵၢင်ႇ ၵွင်ႈလူင် 81 မမ ႁူမ်ႈပႃးထႅင်ႈ ၵွင်ႈဢွၼ်ႇ ထႅင်ႈလၢႆသႅၼ်း မၢၵ်ႇမိုဝ်းၸိုၼ်းယၢမ်း ထႅင်ႈတင်းၼမ် ဢၼ်မီးယူႇၼႂ်းတပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ၶလယ ထီႉ 24။ တပ်ႉသိုၵ်းယၢင်းၽိူၵ်ႇၶဝ် လႆႈဢွင်ႇမၢၼ်ၵႂႃႇထႅင်ႈ ၼိုင်ႈဢွင်ႈတီႈ ၼႂ်းၸႄႈတွၼ်ႈၽႃဢၼ်ႇ ၶုပ်ႉသိမ်းလႄႈ ၵုမ်းၵမ်ဝႆႉလႆႈတင်းမူတ်း လႆႈပႃးၶိူင်ႈယိပ်းၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဝႃႈတႄႉပဵၼ် မၢၵ်ႇလူင် 81 မမ ႁူမ်ႈပႃး ၵွင်ႈဢွၼ်ႇ ထႅင်ႈလၢႆသႅၼ်း RPG ၸၢၵ်ႈၵႂႃႇၸိူဝ်းၼႆႉ သိမ်းလႆႈတင်းၼမ်ယဝ်ႉၵေႃႈ တင်းလၢႆ ႁတ်းတိုၵ်းႁတ်းတၢႆ ႁတ်းတဝ်သၢႆၸႂ်လႅၵ်ႈ တႃႇဝၢၼ်ႈမိူင်း တႃႇဝၢၼ်ႈမိူင်းတေၵတ်းယဵၼ်လႄႈ လွတ်ႈၽေးၶဵၼ်ၼၼ်ႉ ပီႈၼွင်ႉယၢင်းၶဝ် ပိူၼ်ႈႁတ်းတိုၵ်းယဝ်ႉၵေႃႈ ႁတ်းတၢႆ ဢဝ်သၢႆၸႂ်လႅၵ်ႈဢဝ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ တႃႇတေလႆႈမႃးမိူင်းၵတ်းယဵၼ်ၼၼ်ႉ တေႁၼ်ဝႃႈဢမ်ႇငၢႆႈၶႃႈ။ ပေႃးၶႂ်ႈလႆႈၵတ်းယဵၼ် ၵေႃႈလူဝ်ႇလႆႈလိုပ်ႈတိုၵ်းၽူႈၶဵၼ် ဢမ်ႇၸႂ်ႈတေယွၼ်းဢဝ်လူၺ်ႈလၢႆးၵတ်းယဵၼ် တႄႉပဵၼ်ၵႂႃႇလႆႈယၢပ်ႇၶႃႈ။ ၼႆႉၵေႃႈပဵၼ်ငဝ်းလၢႆး တီႈမိူင်းယၢင်းၽိူၵ်ႇၶႃႈ။ ပီႈၼွင်ႉယၢင်းၽိူၵ်ႇၶဝ်တႄႉ ဢွင်ႇမၢၼ်ၵႂႃႇထႅင်ႈၼိုင်ႈတီႈ တီႈၼႂ်းၸႄႈတွၼ်ႈၽႃဢၼ်ႇ ယူႇၸမ်တၢင်းဝဵင်းတႃႈသွင်ယၢင်း ၸႄႈတွၼ်ႈတၢၵ်ႇ မိူင်းၸိုင်ႈထႆးၶႃႈ ပီႈၼွင်ႉၶႃႈ။ ဢေႃႈၶႃႈ တွၼ်ႈလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် တၢင်းၾဵတ်ႉပုၵ်ႉၵေႃႈလီ တၢင်းယူႇထုပ်ႉၵေႃႈယႃႇ ၸၢၵ်ႇၵႂႃႇၸိူဝ်းၼႆႉ ယွၼ်းသူးပၼ်ပီႈၼွင်ႉၶႃႈ ႁႂ်ႈလႆႈယူႇၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇဝၼ်းၼႆႉ ၶႃႈတေယွၼ်းၵိုတ်းတိုၵ်းလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။